သႃႇသၼႃႇ 2568 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1386 ၶု၊ ပီၶရိတ်ႉ ဝၼ်းထီႉ 7 လိူၼ် 3 ပီ 2025၊ လိူၼ် 4 ၶိုၼ်ႈမႃး ဝႃႈလႆႈယူႇ 9 ၶမ်ႈ။ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ၶၢဝ်းယၢမ်း 1 မူင်း တေႃႇထိုင် 3 မူင်း ပဵၼ်ဝၼ်းထူၼ်ႈၸဵတ်း ၼႂ်းပၢင်ၵျၢင်ႉတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ပွၵ်ႈၵမ်းထူၼ်ႈၼိုင်ႈ တီႈဝတ်ႉပႃႇ ဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ထမ်ႈပွင်ႇ ဝၢၼ်ႈၼႃးယိူင်း ဢိူင်ႇၼႃးသၢၼ် ၸႄႈဝဵင်းသီႇသႅင်ႇ ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်းၼႆႉ ၼႆႉၵေႃႈ ႁဝ်းတေလႆႈမႃးသပ်းလႅင်း လၢႆးၵျၢင်ႉတိုဝ်းၵမ် ဢၼတ်ႉတဝိပတ်ႉသၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ် တၢင်ႇဝႆႉၼိူဝ်တၵ်း ပေႃးယဝ်ႉ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိူဝ်ႈၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိူဝ်ႈတႃၺၢၼ်ႇပိင်ႇၺႃႇ၊ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်လႂ် တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ၊ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလု ပွင်းၵိူတ်ႇဝႅပ်ႈတၢႆၼႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆၵူၺ်း၊ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ၊ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇသီႇဢူဝ်ႇတေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းလႆႈၼႆႉ တွင်းလူမ်းထူၺ်ႈၸႂ်ၶဝ်ႈဢွၵ်ႇၶွင်ႁဝ်းၼၼ်ႉ ၶဝ်ႈယဝ်ႉယႃႇပေဢွၵ်ႇလႄႈၼႆၵေႃႈ ဢမ်ႇဝႃႈၼႆ၊ ဢွၵ်ႇယဝ်ႉယႃႇပေၶဝ်ႈၶိုၼ်းလူးၼႆၵေႃႈ ဢမ်ႇဝႃႈၼႆ၊ ပွင်းယဝ်ႉယႃႇပေဝႅပ်ႈလႄႈၼႆၵေႃႈ ဢမ်ႇဝႃႈၼႆ၊ ဝႅပ်ႈယဝ်ႉယႃႇပေပွင်းၶိုၼ်းလူးၼႆၵေႃႈ ဢမ်ႇဝႃႈၼႆ။ ဢၼ်ၼႆႉ မၼ်းၼႄႁၢင်ႈၽၢင်လီဝႃႈ ဢုပ်ႉပိူင်ႇၽွင်းငမ်းမၼ်းလႆႈၼႃႇ ၼႂ်းတူဝ်ႁဝ်းၼႆႉ ၼႃႇ။ ရူႇပၶၼ်ႇထႃႇ ဢၼတ်ႉတႃႇ။ ပေႃးၼၼ် မိူဝ်ႈဢမ်ႇပႆႇၸဵပ်း မိူဝ်ႈဢမ်ႇပႆႇတုၵ်ႉၶတိူဝ်ႉၼႆ ၸႂ်ၼႆႉ မၼ်းၽူင်ႉၽူင်ႉပိဝ်ပိဝ် ဝူၼ်ႉလိုၵ်ႉဝူၼ်ႉၼိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇ ယၢပ်ႇၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင်ပွင်ႇတၢင်းၼႃႈ ၵမ်ႈပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတၢႆ၊ တၢင်းၼႃႈၼၼ်ႉၼႆၵေႃႈ မိူၼ်ၼင်ႇၵူၼ်းၼွၼ်းလပ်း၊ ဢမ်ႇဝူၼ်ႉသင်လႃးလႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတႃမွတ်ႇ။ တီႈမၼ်းၽူင်ႉပိဝ်ၵႃႈဝႃႈၵႃႈပဵၼ်ၼၼ်ႉၼႆ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း။ ပေႃးမၼ်းပဵၼ်ၶွင်ႁဝ်းၼႆၼႆႉ ႁဝ်းလူဝ်ႇၸီႉသင်ႇ ႁဝ်းလူဝ်ႇဢုပ်ႉပိူင်ႇ ၽွင်းငမ်းၼိူဝ်မၼ်းလႆႈ။ ယွၼ်ႉဝႃႈ မၼ်းဢမ်ႇၸႂ်ႈၶွင်ႁဝ်းၼႆၼႆႉ ၸင်ႇဝႃႈ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ။ ၵေႃႈၼႆ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း မီးယုင်ႈၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ တုၵ်ႉၶၼႆႉ မၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆ သမ်ႉၵူဝ်၊ သုၶၼႆ သမ်ႉၸူမ်း၊ ပဵၵ်ႉၶႃႇၼႆ သမ်ႉၶၢၼ်ႉ။ ဢၼ်ဢမ်ႇထမ်ႇမတႃႇၶွင်လူၵ်ႈလေႃးၵၼၼ်ႉ ႁွင်ႉဝႃႈတုၵ်ႉၶ မၼ်းပေႃႇမႃးၵႃႈႁိုဝ်ၼႆၵေႃႈ ယႃႇပေၼႅတ်ႈၵူဝ်တိူဝ်ႉ။ သုၶ မၼ်းပေႃႇမႃးၵႃႈႁိုဝ်ၼႆၵေႃႈ ယႃႇပေၼႅတ်ႈၸူမ်းတိူဝ်ႉ။ ပဵၵ်ႉၶႃႇ မၼ်းပေႃႇမႃးၵႃႈႁိုဝ်ၼႆၵေႃႈ ယႃႇပေၶၢၼ်ႉတိူဝ်ႉ။ ၵွပ်ႈပိူဝ်ႈတုၵ်ႉၶၼၼ်ႉၼႆၵေႃႈ ဢမ်ႇဢုပ်ႉပိူင်ႇလႆႈ၊ သုၶၼၼ်ႉၵေႃႈ ဢမ်ႇဢုပ်ႉပိူင်ႇလႆႈ၊ ပဵၵ်ႉၶႃႇၼၼ်ႉၼႆၵေႃႈ ဢမ်ႇဢုပ်ႉပိူင်ႇလႆႈ။ ၸင်ႇဝႃႈ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ၊ ရူႇပၶၼ်ႇထႃႇ ဢၼတ်ႉတႃႇ၊ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ။ ၸင်ႇဝႃႈ ႁဝ်းမႃးဝူၼ်ႉထတ်းသၢင်တူၺ်း တင်ႈတႄႇသီႇဢူဝ်ႇတေႃႇပၢႆတိၼ်ၼႆႉ ပေႃးႁဝ်းမေႃဝူၼ်ႉတူၺ်းၼႆၵေႃႈ မၼ်းပဵၼ်တြႃးဢၼ်ၼိုင်ႈ။ ပိူၼ်ႈႁွင်ႉဝႃႈ တူၺ်းတူဝ် ႁၼ်ၼႂ်းတူဝ်ၼႆႉ ႁၼ်တီႈဢၼ်မၼ်းမီးတူဝ်ၼႆႉ ႁွင်ႉဝႃႈ ၵႃႇယႃႇၼုပတ်ႉသၼႃႇ သတိပထၢၼ်ႇ။ မိူၼ်ႁဝ်းယၢၵ်ႈတူၺ်းၼႂ်းတူဝ် ဢဝ်သတိတိုၼ်ႇႁူဝ်တူဝ်ဝႆႉယူႇသေႇသေႇ တီႈဢၼ်မၼ်းၵိူတ်ႇၶိုၼ်ႈယူႇ ၽွင်းယၢမ်းမိူဝ်ႈလဵဝ်ၼႆႉ။ ဢၼ်လႂ်တီႈမၼ်းၵိူတ်ႇၶိုၼ်ႈလႃႇၼႆ ႁဝ်းမႃးဝူၼ်ႉထတ်းသၢင်တူၺ်း တၢင်းၼွၵ်ႈလႄႈသင် တၢင်းၼႂ်းလႄႈသင် မၼ်းဢမ်ႇမိူၼ်ၵဝ်ႇ မၼ်းလႅၵ်ႈလၢႆႈၶၢႆႉယူႇ ၵူႈမိူဝ်ႈၵူႈၶိင်ႇၵူႈၶၢဝ်းၵူႈယၢမ်း ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ တူဝ်ႁဝ်းဢၼ်ဝႃႈၼၼ်ႉ မၼ်းလႅၵ်ႈလၢႆႈၶၢႆႉၵႂႃႇ မၼ်းဢမ်ႇမိူၼ်ၵဝ်ႇ မၼ်းထဝ်ႈမိူဝ်ႈထဝ်ႈဝၼ်းမႃး ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း တၢင်းၸဵပ်းတၢင်းမႆႈတၢင်းၶႆႈၵေႃႈ ၼမ်မႃးၸွမ်း ထိုင်တီႈၵမ်းလိုၼ်းသုတ်းမႃးၼႆႉၵေႃႈ တေလႆႈတၢႆ။ ၼႆႉ ပေႃးဢဝ်တႃၼိူဝ်ႉတူၺ်း ၼႂ်းၵႃႇယတူဝ်ၼႆႉၼႆႉ မၼ်းၵဝ်ႇသဝ်ႈဝဝ်းမွင် မၼ်းလႅၵ်ႈလၢႆႈၶၢႆႉဢွၵ်ႇ ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း မိူၼ်ႁိူၼ်းလင်ၼိုင်ႈလႄႈ မၼ်းၶႂ်ႈမႂ်ႇ ပေႃးမၼ်းၵဝ်ႇမႃးၼႆႉ ႁဝ်းမၼ်းတႃမၼ်းမႂ်ႇ ၵူၺ်းၵႃႈ တၢင်းၼႂ်းမၼ်းတႄႉၼႆႉၵေႃႈ မိူၼ်ၼင်ႇမူၵ်ႉပူၵ်ႇမူင်ႈမႅင်းၼႆႉ မၼ်းသႂ်ႇၵိၼ်ယူႇ ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း မၼ်းတေလူႉတေၵူၼ်ႇတေပင်းတေၵိူင်းမိူဝ်ႈလႂ်ၵၼ်ၼၼ်ႉ။ ပေႃးတေဝႃႈဢဝ်တႃၼိူဝ်ႉတူၺ်း ပေႃးတေဢဝ်တႃၼႂ်းတူၺ်းၼႆႉ ဢၼ်ႁဝ်းၼင်ႈလပ်းတႃႁၢဝ်ၼၼ်ႉ ႁၼ်သင်ၼႆ ႁၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇ မႆႈၵတ်း ဢွၼ်ႇၶႅင် သူႉတုမ် ၸပ်းယၢႆႈ ၸိုမ်းယႂ်ႇပဵၼ်လူႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇ မႆႈၵတ်း ဢွၼ်ႇၶႅင် သူႉတုမ် ၸပ်းယၢႆႈ ၸိုမ်းယႂ်ႇပဵၼ်လူႉ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်ယူႇၼႆႉ ၵွပ်ႈပိူဝ်ႈပိုင်ႈဢိင်လိူဝ်သေ ၵႃႇယႃႇၼုပတ်ႉသၼႃႇ သတိပထၢၼ်ႇ ၵွပ်ႈပိူဝ်ႈပိုင်ႈဢိင်လိူဝ် ၵႃႇယတူဝ်ၼႆႉလႄႈ ၸင်ႇလႆႈႁၼ်လႆႈ ဢၼ်ၸဵပ်းဢၼ်ၵႅၼ်ႇၼၼ်ႉ။ တီႈဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇယူႇၼႆႉ သမ်ႉဢုပ်ႉပိူင်ႇၽွင်းငမ်းမၼ်းလႆႈ။ တီႈဝႃႈပဵၼ်တူဝ်ႁဝ်းၼႆႉ ႁဝ်းသမ်ႉဢမ်ႇသင်ႇလႆႈ ႁဝ်းသမ်ႉဢမ်ႇဢုပ်ႉပိူင်ႇလႆႈ ႁဝ်းသမ်ႉဢမ်ႇၸၢင်ႈၵႂႃႇသီႉသင်ႇမၼ်းလႆႈ။ ၵွပ်ႈပိူဝ်ႈၼၼ်လႄႈ မၼ်းဢမ်ႇၸႂ်ႈတူဝ်ႁဝ်း ဢၼ်ႁဝ်းမေႃဝူၼ်ႉထတ်းသၢင် လွင်ႈတၢင်းႁၼ်မၢၼ်ႇမႅၼ်ႈ ႁၼ်ဝႃႈမၼ်းဢမ်ႇၸႂ်ႈတူဝ်ႁဝ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ဝူၼ်ႉမၢၼ်ႇမႅၼ်ႈ ဝူၼ်ႉဝႃႈမၼ်းဢမ်ႇၸႂ်ႈၶွင်ႁဝ်း မၼ်းပဵၼ်ဢၼတ်ႉတ ၼႆႉႁွင်ႉဝႃႈ ၵႃႇယႃႇၼုပတ်ႉသၼႃႇ သတိပထၢၼ်ႇ။ ၵေႃႈၼႆ ပေႃးမႃးလွင်ႈၸႂ်ၼႆၸိုင် ၸႂ်တၢင်းၼွၵ်ႈလႄႈသင် ၸႂ်တၢင်းၼႂ်းလႄႈသင် ၸႂ်တၢင်းၼွၵ်ႈၼၼ်ႉၼႆၵေႃႈ ဢၼ်လႂ်ၶႂ်ႈမိူၼ်ဢူၵ်းမိူၼ်ၸႂ်ႁဝ်း တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ၸွင်ႇမၼ်းမီးယူႇႁႃႉ ဢၼ်ၶႂ်ႈမိူၼ်ဢူၵ်းမိူၼ်ၸႂ်လႄႈ ပေႃးမိူၼ်ဢူၵ်းမိူၼ်ၸႂ် ဢၼ်ႁဝ်းၶႂ်ႈဝူၼ်ႉၶႂ်ႈထၢင်ႇဝႆႉၼၼ်ႉ ယုမ်ႇယမ်ဝႃႈ မၼ်းၵေႃႈဢမ်ႇမိူၼ်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ၸႂ်တီႈဢၼ်ႁဝ်းထၢင်ႇမႃး ပီယၢဝ်းၶၢဝ်းႁိုင်ဝႃႈ ပဵၼ်ၸႂ်ႁဝ်း ဢၼ်ဝႃႈၼၼ်ႉ ပေႃးဢဝ်ၵႂႃႇဢဝ်မႃးတႄႉတႄႉ တူၺ်းၵႂႃႇတူၺ်းမႃးတႄႉတႄႉ ထတ်းၵႂႃႇထတ်းမႃးတႄႉတႄႉၼႆၸိုင် ဢမ်ႇၸႂ်ႈတႄႉ ဢမ်ႇၸၢင်ႈၵႂႃႇဢုပ်ႉပိူင်ႇၽွင်းငမ်းမၼ်းလႆႈတႄႉ။ ႁူဝ်ၸႂ်ႁူၺ်ႇၼႆႉၵေႃႈ ဢၼ်ႁူႉယူႇ ၸႂ်ႁူႉယူႇၼႆႉၼႆၵေႃႈ ဢမ်ႇၸၢင်ႈၵႂႃႇဢုပ်ႉပိူင်ႇၽွင်းငမ်းမၼ်းလႆႈတႄႉ။ ၵမ်းၼႆႉ ပေႃးတေဢဝ်တႃၼႂ်းတူၺ်းၼႆၸိုင် ဢၼ်ႁၼ်ၼႆႉ မၼ်းပဵၼ်ၵႃႇယ ဢၼ်ႁူႉၼႆႉ မၼ်းပဵၼ်ဝိၺ်ႇၺၢၼ်ႇ။ ပေႃးဝႃႈ ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ ပေႃးဝႃႈပဵၼ် ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ ပွင်ႇဝႃႈ တူၺ်းၸႂ်ႁၼ်ၼႂ်းၸႂ် ႁၼ်တီႈဢၼ်မၼ်းမီးၸႂ်ၼႆႉ ၸႂ်တီႈဢၼ်ၵႂႃႇႁူႉၸဵပ်း ႁူႉသႅပ်ႇ ႁူႉမႆႈ ႁူႉၵႅၼ်ႇယူႇၼၼ်ႉ ဢၼ်တီႈမၼ်းႁပ်ႉႁူႉယူႇၸိူင်ႉၼၼ်ၼၼ်ႉ ၸွင်ႇမၼ်းတေဢုပ်ႉပိူင်ႇလႆႈယူႇႁႃႉၼႆ။ မၢင်ပွၵ်ႈၵေႃႈ ၸႂ်မၼ်းပိဝ် ဝူၼ်ႉၵႂႃႇတၢင်းလင်ၽွင်ႈ ဝူၼ်ႉၵႂႃႇလွင်ႈတၢင်းၼႃႈၽွင်ႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်ၼႆ။ ဢၼ်ၼႆႉၵေႃႈ ၶိုဝ်းႁဝ်းမေႃထတ်းတူၺ်းလွင်ႈၸႂ်ၼၼ်ႉ တၢင်းလင်ပူၼ်ႉမႃးၼႆ ၸိူဝ်းတီႈမၼ်းပေႃးသုတ်းသဵင်ႈၵႂႃႇယဝ်ႉ ဢမ်ႇဢဝ်ၶိုၼ်းလႆႈ ႁဝ်းတေၵႂႃႇဝူၼ်ႉယူႇၵေႃႈ တေလႆႈဝႃႈ မၼ်းဢမ်ႇပေႃးမီးၽွၼ်းလီသင်တႄႉ။ ႁဝ်းၵေႃႈလူဝ်ႇလႆႈၶိုၼ်း ႁူႉတိုၼ်ႇတူဝ်ၶိုၼ်းဝႃႈ ဢၼ်ၵဝ်ဝူၼ်ႉယူႇၽွင်းယၢမ်းလဵဝ်ၼႆႉ မၼ်းပဵၼ်လွင်ႈတၢင်းလင်ယဝ်ႉ ဢမ်ႇဢဝ်ၶိုၼ်းလႆႈ။ မိူၼ်ၼင်ႇၵူၼ်းတၢႆၵူၺ်း ၵႂႃႇဝူၼ်ႉလွင်ႈတၢင်းလင်ၼၼ်ႉၵေႃႈ ဝူၼ်ႉလွင်ႈတၢင်းၼႃႈ တီႈဢၼ်ယင်းပႆႇထိုင်တိူဝ်ႉၼၼ်ႉ မိူဝ်ႈၽုၵ်ႈမိူဝ်ႈႁိုဝ်းမႃးၼႆႉ တေပဵၼ်ႁိုဝ် ၼၼ်ႉၵေႃႈ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်းယူႇ ပေႃးမိုၼ်းတႃမႃးၵေႃႈ ဢမ်ႇမီးသင်တႄႉ လွင်ႈမိူဝ်ႈၽုၵ်ႈမိူဝ်ႈႁိုဝ်းၼၼ်ႉ။ ၵေႃႈၼႆ မၢင်ပွၵ်ႈမၼ်းႁၼ်ယူႇ ၵူၺ်းၵႃႈမၼ်းသမ်ႉဢမ်ႇဝူၼ်ႉ၊ မၢင်ပွၵ်ႈမၼ်းဝူၼ်ႉယူႇ မၼ်းသမ်ႉဢမ်ႇႁၼ် မၼ်းၺႃးၵၼ်ၼၼ်ႉၼႃႇ။ လွင်ႈၸႂ်ၼၼ်ႉ ႁဝ်းၵေႃႈလူဝ်ႇလႆႈမေႃထတ်းသၢင်တူၺ်း လွင်ႈၸႂ်တီႈဢၼ်မၼ်းပဵၼ်ယူႇ။ ႁဝ်းတေၵႂႃႇႁႄႉႁၢပ်ႇတပ်ႉဝႃႈ ယႃႇပေဝူၼ်ႉလူးၼႆ ဢမ်ႇလႆႈ။ ၵူၺ်းၵႃႈ ႁူႉဢၼ်တၼ်းၸွမ်းတီႈမၼ်းပဵၼ်ယူႇ ယဝ်ႉၵေႃႈ ဢေႃႈ မိူဝ်ႈလဵဝ်ၼႆႉ မၼ်းပဵၼ်ၼႆႉ မၼ်းဝူၼ်ႉလွင်ႈတႄႉႁႃႉ ဢမ်ႇတႄႉႁႃႉ ဝူၼ်ႉလွင်ႈမီးႁႃႉ ဢမ်ႇမီးႁႃႉ ႁဝ်းၵေႃႈသမ်ႉလူဝ်ႇလႆႈပွင်ႇၼၼ်ႉၼႃႇ။ ၵွပ်ႈပိူဝ်ႈႁဝ်းလူဝ်ႇႁႃဢၼ်တႄႉ ႁၼ်ဢၼ်တႄႉၼေႃႈ၊ ဢမ်ႇၸႂ်ႈဝႃႈလူဝ်ႇႁႃဢၼ်မၼ်းတႄႉ မၼ်းၵေႃႈတေလႆႈဢၼ်ဢမ်ႇတႄႉၼၼ်ႉၼႃႇ။ ႁဝ်းလူဝ်ႇႁႃဢၼ်တႄႉ ႁၼ်ဢၼ်တႄႉ လႆႈဢၼ်တႄႉယဝ်ႉ ၵေႃႈတေပဵၼ်ဢၼ်တႄႉ၊ ႁႃပရမၢတ်ႈ ႁၼ်ပရမၢတ်ႈ လႆႈပရမၢတ်ႈ ပဵၼ်ပရမၢတ်ႈၼၼ်ႉ။ ႁႃပိင်းၺၢပ်ႈ ႁၼ်ပိင်းၺၢပ်ႈ လႆႈပိင်းၺၢပ်ႈ ယဝ်ႉၵေႃႈပဵၼ်ပိင်းၺၢပ်ႈ ယဝ်ႉၵေႃႈၵိူတ်ႇတၢႆ တၢႆၵိူတ်ႇ။ ၵွပ်ႈပိူဝ်ႈၼၼ် ႁဝ်းတေလႆႈမႃးႁႃပရမၢတ်ႈ ႁူႉဢၼ်တၼ်းၸွမ်းၸႂ်တီႈမၼ်းပဵၼ်ယူႇ ၸင်ႇလႆႈႁွင်ႉ ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ။ လွင်ႈဢၼ်ႁဝ်းမေႃဝူၼ်ႉထတ်းသၢင် မေႃဝႆႉဝၢင်းၸႂ် မေႃပွႆႇၽႃႈဝၢင်း လွင်ႈဢၼ်လႂ်ပဵၼ်ဢၼ်လႂ်ၼၼ်ႉၼႆၵေႃႈ ႁဝ်းသမ်ႉၶိုၼ်းမႃးထတ်းတူၺ်းတီႈၸႂ်ၼႆၸိုင် မၼ်းဢမ်ႇၸႂ်ႈဝႃႈ တူၺ်းလွၵ်ႇလွၵ်ႇလၢႆလၢႆ ၼင်ႇၵဝ်ႇ။ လွင်ႈတၢင်းႁၼ်မၢၼ်ႇမႅၼ်ႈ ႁၼ်ဝႃႈၸႂ်တီႈမၼ်းပဵၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ဢမ်ႇၸၢင်ႈၵႂႃႇဢုပ်ႉပိူင်ႇၽွင်းငမ်းမၼ်းလႆႈ ယွၼ်ႉပိူဝ်ႈဝႃႈမၼ်းပဵၼ်ဢၼတ်ႉတ။ တေၵႂႃႇၸီႉသင်ႇ တေၵႂႃႇဝၢင်းၶပ်းမၼ်း ႁႂ်ႈပဵၼ်မိူၼ်ၼင်ႇဢၼ်ၸႂ်ႁဝ်းၶႂ်ႈႁႂ်ႈပဵၼ်ၼၼ်ႉ ႁႂ်ႈမၼ်းၵိုတ်းၵမ်းလဵဝ်ၼႆၵေႃႈ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇလႆႈ မၼ်းပဵၼ်ဢၼတ်ႉတ။ ဢၼ်ႁဝ်းမေႃဝူၼ်ႉထတ်းသၢင်ၸိူဝ်ႉၼင်ႇၼၼ်ၼႆႉ ၼႆႁွင်ႉဝႃႈပဵၼ် ၸိတ်ႉတႃႇၼုပတ်ႉသၼႃႇသတိပထၢၼ်ႇ။ ၵမ်းၼႆႉ ဝေႇတၼႃႇၼုပတ်ႉသၼႃႇသတိပထၢၼ်ႇၼႆႉ ဝေႇတၼႃႇ ၵမ်းၼႆႉ ပေႃးမႃးဝူၼ်ႉထတ်းသၢင်တူၺ်း ၼိုင်ႈဝၼ်း ၼိုင်ႈဝၼ်း ၼိုင်ႈၶိင်ႇၼိုင်ႈၶၢဝ်းၼႆႉ ယၢမ်းမိူၼ်ၵၼ်။ မၢင်ပွၵ်ႈ ပေႃးႁဝ်းမႃးၼင်ႈၼႆၵေႃႈ ၸဵပ်းဢႃႈ၊ မၢင်ပွၵ်ႈ ပေႃးမႃးၼင်ႈ ဢမ်ႇၸဵပ်း၊ မၢင်ပွၵ်ႈၵေႃႈ ၸဵပ်းလူႇလူႇ ဢမ်ႇၸဵပ်းလူႇလူႇ ၸိူင်ႉၼႆ။ လွင်ႈတၢင်းဝေႇတၼႃႇၼႆႉ မၼ်းမီးလွင်ႈတၢင်းလႅၵ်ႈလၢႆႈၶၢႆႉၵႂႃႇ။ မၢင်ပွၵ်ႈၵေႃႈလီ မၢင်ပွၵ်ႈၵေႃႈၶီ၊ မၢင်ပွၵ်ႈၵေႃႈဝၢင်းလႆႈ မၢင်ပွၵ်ႈၵေႃႈဢမ်ႇဝၢင်းလႆႈ။ မၼ်းလႅၵ်ႈလၢႆႈၶၢႆႉယူႇတိၵ်းတိၵ်း။ ၼိုင်ႈပွၵ်ႈလႄႈသင် ၼိုင်ႈၶိင်ႇၼိုင်ႈၶၢဝ်းလႄႈသင် ၼိုင်ႈဝၼ်းလႄႈသင်ၼႆႉ မၼ်းယူႇတီႈၵဝ်ႇၼၼ်ႉ ၸင်ႇဝႃႈပဵၼ်ဝေႇတၼႃႇ။ ႁဝ်းဝႃႈ ပေႃးလွင်ႈတၢင်းၼွၵ်ႈၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးတေဢဝ်တႃၼိူဝ်ႉတူၺ်းတၢင်းၼွၵ်ႈၼၼ်ႉ တေဝႃႈႁဝ်းတေယုမ်ႉ တေၸူမ်းယူႇသေႇသေႇၵေႃႈ ဢမ်ႇပဵၼ်လႆႈ။ မၢင်ပွၵ်ႈၵေႃႈယုမ်ႉ မၢင်ပွၵ်ႈၵေႃႈၶႂ်ႈႁႆႈ မၢင်ပွၵ်ႈၵေႃႈၶႂ်ႈမွင် မၢင်ပွၵ်ႈၵေႃႈဝၢင်းလႆႈ မၢင်ပွၵ်ႈၵေႃႈဢမ်ႇဝၢင်းလႆႈ။ မၢင်ပွၵ်ႈၵေႃႈ ၸူမ်းၸူမ်းသိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ်၊ မၢင်ပွၵ်ႈၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၶႂ်ႈႁွင်ႉၶႂ်ႈႁႆႈ။ မၢင်ပွၵ်ႈၵေႃႈမိူၼ်ၸႂ် မၢင်ပွၵ်ႈၵေႃႈဢမ်ႇမိူၼ်ၸႂ်၊ မၢင်ပွၵ်ႈၵေႃႈပေႃးၸႂ် မၢင်ပွၵ်ႈၵေႃႈဢမ်ႇပေႃးၸႂ်၊ မၢင်ပွၵ်ႈၵေႃႈႁၢၼ်ႉၸႂ် မၢင်ပွၵ်ႈၵေႃႈဢမ်ႇႁၢၼ်ႉၸႂ်။ ဢၼ်ၼႆႉမၼ်းပဵၼ်လွင်ႈတၢင်းဝေႇတၼႃႇ တီႈဢၼ်မၼ်းႁဵတ်းၵၢၼ်ယူႇ။ ပေႃးႁဝ်းဢဝ်လွင်ႈတၢင်းဝေႇတၼႃႇ လီၽွင်ႈ ဢမ်ႇလီၽွင်ႈ ႁၢႆႉၽွင်ႈ ဢမ်ႇႁၢႆႉၽွင်ႈ ၵူၺ်းၵႃႈ ၵူႈၸိူဝ်ႉၵူႈလွင်ႈၼႆႉၵေႃႈ မၼ်းၵိူတ်ႇမႃးယဝ်ႉၵေႃႈ မၼ်းၵေႃႈၵႂႃႇ၊ ၵိူတ်ႇၶိုၼ်ႈတင်ႈယူႇယဝ်ႉၵေႃႈ လူႉၵႂႃႇၵူၺ်းၼင်ႇၵဝ်ႇ။ မၼ်းဢမ်ႇမီးလွၼ်ႉမီးၵႅၼ်ႇသင်တႄႉ။ တေဢဝ်ဢသၢၵ်ႈသၢႆၸႂ်ႁဝ်း ၵႂႃႇၽၢၵ်ႇဝႆႉတီႈလွင်ႈတၢင်းသုၶတႄႉၼႆၵေႃႈ မၼ်းသမ်ႉဢမ်ႇမၼ်ႈၵိုမ်း။ ပေႃးတေၵူဝ်တုၵ်ႉၶတႄႉၼႆၵေႃႈ သမ်ႉဢမ်ႇမၼ်ႈၵိုမ်းၼင်ႇၵဝ်ႇ။ ပၢႆႈၵေႃႈ ပၢႆႈၵေႃႈ သမ်ႉဢမ်ႇပူၼ်ႉၼင်ႇၵဝ်ႇ တုၵ်ႉၶဝႃႈၼၼ်။ ႁဝ်းသမ်ႉထၢင်ႇဝႃႈ ႁဝ်းပၢႆႈမၼ်းပူၼ်ႉ ၶိုင်ပွင်ၵၢၼ်ၵူႈၸိူဝ်ႉၵူႈလွင်ႈ ၼင်ႇႁိုဝ်လႄႈ ႁဝ်းတေပူၼ်ႉ လွင်ႈတၢင်းတုၵ်ႉၶၼၼ်ႉၼႆ။ ၵူၺ်းၵႃႈ ၶႂ်ႈၶိုင်ၸိူင်ႉၶိုင်ဢႃႈ၊ ပေႃးထိုင်ဝၼ်းၼိုင်ႈ ၸဝ်ႉၸဝ်ႉမႃးၼႆၸိုင် တၢႆဢမ်ႇတၢႆ ၼွၼ်းငၢႆၵိၼ်ၼမ်ႉမႃးၼႆ ႁဝ်းတေႁူႉဢႃႈ။ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်း မႃးၼွၼ်းၵေႃႈယၢပ်ႇ ပိုၼ်ႉၵေႃႈယၢပ်ႇ ႁဵတ်းၵႂႃႇႁဵတ်းမႃး မိူဝ်ႈယင်းတိုၵ်ႉဢုပ်ႇလႆႈလၢတ်ႈလႆႈ တေၵေႃႈႁွင်ႉႁႂ်ႈပိူၼ်ႈမႃးၸွႆႈ။ ၵမ်းၼိုင်ႈမႃး ပေႃးဢမ်ႇဢုပ်ႇလႆႈ ဢမ်ႇလၢတ်ႈလႆႈ မႃးၽိုၼ်ႉၵေႃႈဢမ်ႇလႆႈ မႃးၵေႃႈပဵၼ်ၼမ်ႉမူၼမ်ႉတႃ ပဵၼ်ၶီႈမုၵ်ႈ ပဵၼ်ဢၼ်ႁွင်ႉ ပဵၼ်ဢၼ်ၸႂ်တေႃးသ ပဵၼ်ၸႂ်မေႃးႁ လပ်းသိင်ႇၽိတ်းယဝ်ႉၼႆၸိုင် တၢင်းၵႂႃႇၼႆႉ မၼ်းတေၵႂႃႇတၢင်းဢမ်ႇလီဢႃႈ။ မၼ်းတေလူင်းတၢင်းတႂ်ႈ။ ၵွပ်ႈပိူဝ်ႈၼၼ်ၼႆလႄႈ ႁဝ်းၸင်ႇတေလႆႈမႃးၽိုၵ်းဝႆႉ လွင်ႈတၢင်းဝေႇတၼႃႇ။ မၼ်းဢမ်ႇၸႂ်ႈဝႃႈပဵၼ်ၶွင်လီၵူဝ်၊ ႁဝ်းလူဝ်ႇၽိုၵ်းႁဵၼ်းႁူႉယူႇၸွမ်းမၼ်းၼၼ်ႉၼႃႇ။ သုၶဝေႇတၼႃႇ မၼ်းပေႃႇမႃးၵေႃႈ ၵေႃႈယႃႇပေလိုမ်းတူဝ်၊ ယႃႇပေၸူမ်းပူၼ်ႉ၊ မၼ်းမႃးၵေႃႈ မၼ်းတေၵႂႃႇၵူၺ်းၼင်ႇၵဝ်ႇ။ ပေႃးႁဝ်းဢမ်ႇၽိုၵ်းယွမ်းႁပ်ႉမၼ်းဝႆႉၼႆၸိုင် ဢမ်ႇယွမ်းၽႃႈမၼ်းဝႆႉၼႆၸိုင် ႁဝ်းထၢင်ႇဝႃႈ ဢၼ်သုၶ ဢၼ်ႁဝ်းမိူၼ်ဢူၵ်းမိူၼ်ၸႂ်ၼႆႉ မၼ်းတေယူႇၸွမ်းႁဝ်းၵႂႃႇထႃႇဝရ။ ၵူၺ်းၵႃႈ ဝၼ်းၼိုင်ႈ ၸဝ်ႉၸဝ်ႉမႃးၼႆၵေႃႈ မၼ်းသမ်ႉတေၵႂႃႇ၊ မၼ်းပဵၼ်လေႃးၵထမ်ႇ၊ မၼ်းယူႇထႃႇဝရ မၼ်ႈၵိုမ်းလႆႈ။ ပေႃးႁဝ်းဢမ်ႇၽိုၵ်းတႃႇတေယွမ်းႁပ်ႉမၼ်းလႆႈ၊ ဢမ်ႇၽိုၵ်းတႃႇတေပွႆႇၽႃႈမၼ်းလႆႈၼႆၸိုင် ပေႃးမၼ်းၵိုင်ႉၵၢင်ႉပဵၼ်မႃးၼႆ ႁဝ်းဢမ်ႇယွမ်းႁပ်ႉလႆႈမႃး၊ ပေႃးဢမ်ႇယွမ်းႁပ်ႉလႆႈမႃး ႁဝ်းၵေႃႈၶႅၼ်းတုၵ်ႉၶထႅင်ႈ။ တုၵ်ႉၶၵေႃႈ မိူၼ်ၼၼ်ၼင်ႇၵဝ်ႇ။ ယႃႇပေၵုမ်ႇၵႃႈပၢႆႈမၼ်း၊ ယႃႇပေၵုမ်ႇၵႃႈၵူဝ်မၼ်း၊ ယႃႇပေၵုမ်ႇၵႃႈၵၢၼ်ႉမၼ်းတိၵ်းတိၵ်း။ တေလႆႈႁဵၼ်းႁူႉလႄႈ ယူႇၸွမ်းမၼ်းႁႂ်ႈလႆႈ တုၵ်ႉၶၼႆႉ။ ၵွပ်ႈပိူဝ်ႈမိူၼ်ၼင်ႇငဝ်းလႅၼ်ႈၸွမ်းၵူၼ်ႈႁဝ်းဝႃႈ တုၵ်ႉၶၼႆႉ ၸိူင်ႉႁိုဝ်ၶႂ်ႈပၢႆႈၸိူင်ႉၵေႃႈ ပၢႆႈဢမ်ႇပူၼ်ႉလႆႈ။ သုၶတႄႉ ပေႃးဢဝ်ၼႂ်းၸႂ်ႁဝ်းဝႃႈတႄႉ မိူဝ်ႈမၼ်းမီး မိူဝ်ႈမၼ်းၵိူတ်ႇမႃးတႄႉ ႁဝ်းၶႂ်ႈၸေးဝႆႉ ႁဝ်းၶႂ်ႈမတ်ႉဝႆႉတၢင်းလင်ႁဝ်းၵွၼ်ႇ။ ၵႂႃႇတၢင်းလႂ်ၵေႃႈ ၶႂ်ႈဝႅၵ်ႇၵႂႃႇၵူႈတီႈၵူႈတၢင်း ပေႃးမၼ်းပဵၼ်လႆႈ ၵွပ်ႈပိူဝ်ႈမၼ်းပဵၼ်လႆႈၼင်ႇၵဝ်ႇ။ ပေႃးဢဝ်ၼႂ်းၸႂ်ဝႃႈတႄႉ ၶႂ်ႈဝႅၵ်ႇၵႂႃႇၵူႈတီႈ ဢၼ်သုၶၼႆႉ ပေႃးမၼ်းမီးၼမ်ႉမီးတူဝ် ပေႃးမၼ်းဝႅၵ်ႇလႆႈတႄႉ ဢၼ်တုၵ်ႉၶၼႆႉ တိုၼ်းဢမ်ႇၶႂ်ႈထူပ်း တိုၼ်းဢမ်ႇၶႂ်ႈၺႃး မီးမႃးမိူဝ်ႈလႂ် ၶႂ်ႈလၢင်ႉမိူဝ်ႈၼၼ်ႉၵမ်းလဵဝ်။ ၸင်ႇဝႃႈ ပေႃးႁဝ်းတိတ်းပျေႃႇတိတ်းမူၼ်ႈၼၼ်ႉ ပိူၼ်ႈႁွင်ႉဝႃႈ ဢၼ်ပျေႃႇဢၼ်မူၼ်ႈ လွင်ႈလေႃးၽၼႆႉၼႆႉ ထိုင်ဝႃႈ တၢင်းၽိတ်းမၼ်းၵႄႇ ၵူၺ်းၵႃႈ မၼ်းၼၢၼ်းႁၢႆၼႃႇဝႃႈ။ ဢၼ်ႁဝ်းတိတ်းပျေႃႇတိတ်းမူၼ်ႈၼၼ်ႉ မၼ်းၵိုင်ႉၵၢင်ႉႁၢႆၵမ်းလဵဝ်ဢႃႈ၊ မၼ်းႁၢႆလွႆးလွႆးဢႃႈ၊ ၵႃႈၸူင်တေႁၢႆငၢႆႈငၢႆႈဢႃႈ ဢပျႅတ်ႈတၢင်းၽိတ်းမၼ်းၼၼ်ႉ။ ၵူၺ်းၵႃႈ လွင်ႈတေႃးသၼၼ်ႉၼႆႉ ဢပျတ်ႈမၼ်းၼမ် ၵူၺ်းၵႃႈ သမ်ႉႁၢႆဝႆးၵႂႃႇ။ မိူၼ်ၵူၼ်းၸႂ်လမ်ၼၼ်ႉၼႃႇ မိူဝ်ႈၶဝ်ၸႂ်လမ်ၵူၺ်း ၵိုင်ႉၵၢင်ႉၸႂ်လမ်ၵူၺ်း ပေႃးဝၢႆးသေၼၼ်ႉမႃးၵေႃႈ သမ်ႉယဵၼ်ဝႆးၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် တုၵ်ႉၶၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးႁဝ်းတူၺ်းလီလီ ယွမ်းႁပ်ႉလႆႈလီလီ ၽိုၵ်းႁဵၼ်းႁူႉယူႇၸွမ်းမၼ်းလႆႈလီလီၼႆၸိုင် ၵမ်းပေႃးယဝ်ႉ ပေႃးမၼ်းထိုင်တီႈသုတ်းမႃးၼႆၵေႃႈ မၼ်းၵေႃႈႁၢႆဝႆးၼင်ႇၵဝ်ႇ။ မိူၼ်ၼင်ႇတႃဝၼ်းၶိုၼ်ႈ ပေႃးၵၢင်ၼႂ်ၸဝ်ႉမႃးၼႆၵေႃႈ ၽုတ်းဢွၵ်ႇမႃး ၵၢင်ဝၼ်းမႃးၵေႃႈ တဵင်ဝႆႉ လႅတ်ႇႁွၼ်ႉလႅတ်ႇမႆႈ ႁွၼ်ႉၼႃႇ လိူဝ်ၸႂ်ၼႃႇ။ ၵမ်းၼႆႉ ပေႃးထိုင် 1 မူင်း 2 မူင်း 3 မူင်းမႃးၼႆ တႃဝၼ်းၵွႆႈၵွႆႈၸၢႆႉလူင်း ၸၢႆႉလူင်း ၸၢႆႉလူင်း လႅင်းႁွၼ်ႉလႅင်းမႆႈၼၼ်ႉၼႆၵေႃႈ ၵွႆႈၵွႆႈယဵၼ်လူင်း ယဵၼ်လူင်းၼၼ်ႉၼႃႇ။ မိူၼ်ၼၼ်ၼင်ႇၵဝ်ႇ တုၵ်ႉၶၵေႃႈ မၼ်းမီးၶိုၼ်ႈၵေႃႈမီးလူင်း မိူၼ်ၼင်ႇလွၵ်ႇၾႆးၶိုၼ်ႈတွင်ႉၾႃႉၼၼ်ႉၼႃႇ ပေႃးယၢမ်းမၼ်းသုတ်းၵေႃႈ သဵင်ႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႃႇ တုၵ်ႉၶၼႆႉ တေလႆႈမီးလွင်ႈတၢင်းယုမ်ႇယမ်ဝႃႈ ပေႃးတူၺ်းၵႂႃႇတိၵ်းတိၵ်းၼႆၵေႃႈ မၼ်းႁၢႆၼင်ႇၵဝ်ႇ မၼ်းပဵၼ်ၵူႈၵၼ်ၼေႃႈ။ တုၵ်ႉၶ မၼ်းၸဵပ်းၵူၼ်ႈၶိုၼ်ႈမူၺ်ႈၵႅၼ်ႇၼႆႉ မၼ်းတေလႆႈဝႃႈ မၼ်းပဵၼ်ၽွၼ်းဢၵျူဝ်းမၼ်းၵူၺ်း မၼ်းဢမ်ႇၸႂ်ႈပဵၼ်ႁဵတ်ႇမၼ်းတႄႉတႄႉ။ ဢၼ်ႁဝ်းမႃးၼင်ႈလႄႈ ႁၼ်ၸဵပ်း ႁၼ်သႅပ်ႇ ႁၼ်မႆႈ ႁၼ်ၵႅၼ်ႇၼၼ်ႉ ဢၼ်တုၵ်ႉၶၶၢၼ်ၸႂ် လိူဝ်ဢူၵ်းလိူဝ်ၸႂ်ၼၼ်ႉၼၼ်ႉ လႆႈဝႃႈမၼ်းပဵၼ်ၽွၼ်းဢၵျူဝ်းမၼ်းၵူၺ်း။ ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼၼ်ႉ ႁဝ်းသမ်ႉၵႂႃႇယိုတ်းယၢပ်ႇၵပ်းမၼ်းဝႆႉဝႃႈ တုၵ်ႉၶၼႆႉပဵၼ်ၵဝ် ၵဝ်ၼႆႉပဵၼ်တုၵ်ႉၶ ၵဝ်ၼႆႉမီးၼႂ်းမၼ်း မၼ်းၼႆႉမီးၼႂ်းၵဝ် မၼ်းၼႆႉပဵၼ်ၵဝ် ၵဝ်ၼႆႉပဵၼ်မၼ်း ဢၼ်ၼႆႉပဵၼ်ႁဵတ်ႇဢၵျွင်းတုၵ်ႉၶၼၼ်ႉ။ ၵဝ်ပဵၼ်တုၵ်ႉၶ တုၵ်ႉၶၼႆႉပဵၼ်ၵဝ် ၵဝ်ပဵၼ်ၸဵပ်း ၸဵပ်းၼႆႉပဵၼ်ၵဝ် ၵဝ်မီးၸဵပ်း ၸဵပ်းၼႆႉမီးၵဝ် ၵဝ်မီးၼႂ်းတူဝ် တူဝ်မီးၼႂ်းၵဝ် ၵဝ်မီးၼႂ်းၸႂ် ၸႂ်မီးၼႂ်းၵဝ် ၵဝ်မီးၼႂ်းၸဵပ်း ၸဵပ်းမီးၼႂ်းၵဝ် ၵဝ်မီးၼႂ်းသၺ်ႇၺႃႇ သၺ်ႇၺႃႇမီးၼႂ်းၵဝ် ၵဝ်မီးသင်ႇၶႃႇရ သင်ႇၶႃႇရၼႆႉမီးၼႂ်းၵဝ်ၼႆႉ တူဝ်ၼႆႉ မၼ်းၵႂႃႇယိုတ်းယၢပ်ႇၵပ်းမၼ်း ဝႃႈပဵၼ်ၶွင်မၼ်း မီးမၼ်း ဝႃႈပဵၼ်မၼ်း ဝႃႈပဵၼ်ၶွင်မၼ်း ပဵၼ်တူဝ်မၼ်း ၸႂ်မၼ်း ပဵၼ်ၸဵပ်းမၼ်း မီးတူဝ်မၼ်း မီးၸႂ်မၼ်း မီးၸဵပ်းမၼ်း ဢၼ်ၼႆႉပဵၼ်ႁဵတ်ႇတုၵ်ႉၶ။ ၵွပ်ႈပိူဝ်ႈမၼ်းပဵၼ်ၵူႈၵၼ်ၼႃႇ ဢၵျွင်းတုၵ်ႉၶလႄႈ ဢၵျူဝ်းတုၵ်ႉၶ ႁဵတ်ႇတုၵ်ႉၶလႄႈ ၽွၼ်းတုၵ်ႉၶၼၼ်ႉ မၼ်းတိုၼ်းပဵၼ်ၵူႈၵၼ်ၵႂႃႇ။ ႁဝ်းသမ်ႉတေလႆႈႁဵတ်းၸိူင်ႉႁိုဝ်ၼႆ တေလႆႈဢဝ်ႁဵတ်ႇႁၢၵ်ႈငဝ်ႈဢၵျွင်းသုၶ။ ႁဵတ်ႇႁၢၵ်ႈငဝ်ႈဢၵျွင်းသုၶၼႆႉ ႁွင်ႉဝႃႈပဵၼ်မၵ်ႉၵသဵတ်ႈၸႃႇ။ မၵ်ႉၵသဵတ်ႈၸႃႇၼၼ်ႉ ပဵၼ်သဵၼ်ႈတၢင်းမၸ်ႉၸျိမပတိပတႃႇ ပဵၼ်သဵၼ်ႈတၢင်းသၢႆၵၢင်။ သဵၼ်ႈတၢင်းသၢႆၵၢင်ၼၼ်ႉ ပဵၼ်သင်ၼႆ ပဵၼ်ဢၼတ်ႉတ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼၼ်ႉ။ ႁၼ်ဝႃႈမၼ်းပဵၼ်ဢၼတ်ႉတ ဝူၼ်ႉဝႃႈမၼ်းပဵၼ်ဢၼတ်ႉတ ႁူဝ်ဢမ်ႇမီး ၶႃဢမ်ႇမီး မိုဝ်းဢမ်ႇမီး တူဝ်ဢမ်ႇမီး ၸႂ်ဢမ်ႇမီး ၸဵပ်းဢမ်ႇမီး ၵဝ်ဢမ်ႇမီးၼႂ်းတူဝ် တူဝ်ဢမ်ႇမီးၼႂ်းၵဝ် ၵဝ်ဢမ်ႇပဵၼ်တူဝ် တူဝ်ဢမ်ႇပဵၼ်ၵဝ် ၵဝ်ဢမ်ႇမီးၸဵပ်း ၸဵပ်းဢမ်ႇမီးၵဝ် ၸဵပ်းၼႆႉဢမ်ႇၸႂ်ႈၵဝ် ၵဝ်ၼႆႉဢမ်ႇၸႂ်ႈၸဵပ်း ဢၼ်ၼႆႉပဵၼ်ႁဵတ်ႇဢၵျွင်းသုၶ။ တႃႇတေတေႃးတိုၵ်းသႂ်ႇႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶၼၼ်ႉ ပေႃးၵဝ်ဢမ်ႇမီးယဝ်ႉၵေႃႈ ၸဵပ်းၵေႃႈႁၢႆဢႃႈ။ ဢၼ်မၼ်းၸဵပ်းဢၼ်ၼႆႉၵေႃႈ ပိူဝ်ႈၶႃၵဝ်ၼၼ်ႉၼႃႇ။ ၵိလေႇသႃႇၼႆႉ မၼ်းတိုၼ်းသေႃႇသူၼ်းဢဝ်လူးဝႃႈ ပဵၼ်ၶႃမိူဝ်ႈၼၼ်ႉ ဢႅဝ်မိူဝ်ႈၼၼ်ႉ တွင်ႉမိူဝ်ႈၼၼ်ႉ ႁူဝ်မိူဝ်ႈၼၼ်ႉ။ ပေႃးႁဝ်းလိုမ်းသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၵေႃႈ တၢင်းႁၼ်ၽိတ်းၵေႃႈ ၵိူတ်ႇၶိုၼ်ႈမႃး။ ၸႂ်ႈ ၶႃၵဝ် မိုဝ်းၵဝ် တူဝ်ၵဝ် ၶႃၵဝ် ၸႂ်ၵဝ် ၸဵပ်းၵဝ်တႄႉဢႃႈ။ ပေႃးပဵၼ်ၼၼ် ပေႃးပဵၼ်ၶွင်မႂ်းတႄႉၵေႃႈ သမ်ႉဢမ်ႇၽိုၼ်ႉၽွင်ႈလႃႇ ဢမ်ႇၼိုင်ၽွင်ႈလႃႇ ဢမ်ႇၶၢႆႉၽွင်ႈလႃႇ ဢမ်ႇယၢႆႈၽွင်ႈလႃႇ ဢမ်ႇပိုတ်ႇတႃမိုၼ်းတႃ ဢမ်ႇမွင်းၶိင်ႇမွင်းၶၢဝ်းမွင်းယၢမ်းလႃႇ မၼ်းၵေႃႈသမ်ႉသေႃႇသူၼ်းၸိူင်ႉၼၼ်ၼႃႇ။ မိူဝ်ႈၼႆႉဢမ်ႇလႆႈ မိူဝ်ႈၽုၵ်ႈၵွၼ်ႇၵႂႃႇ၊ မိူဝ်ႈၽုၵ်ႈဢမ်ႇလႆႈ မိူဝ်ႈႁိုဝ်းၵွၼ်ႇၵႂႃႇ၊ မိူဝ်ႈႁိုဝ်းဢမ်ႇလႆႈၵေႃႈ ပႃးတေမႃးၵွၼ်ႇၵႂႃႇ၊ ပႃးတေမႃးဢမ်ႇလႆႈ လိူၼ်တေမႃးၵႂႃႇ ပီတေမႃးၵႂႃႇ ႁဵတ်းၵႂႃႇႁဵတ်းမႃး ၵႆၵႆၵႆ တီႈၼၼ်ႈၼႃႇ။ ၵမ်းဝၼ်းၼႃႈ ၵမ်းလိူၼ်ၼႃႈ ၵမ်းပီၼႃႈ ၵမ်းၸၢတ်ႈၼႃႈ တီႈၵေႃႈ လႆႈထူပ်းလႆႈၺႃးပွၵ်ႈ။ လႆႈမႃးထူပ်းၺႃး ရတၼႃႇၵႅဝ်ႈမျၢတ်ႈ သၢမ်ပိူင်သၢမ်ပႃးၵေႃႈ ၶုတ်းႁိုင်ပေႃးလႆႈ။ ၵႅဝ်ႈရတၼႃႇၼႆႉ ယႃႈယႃဢမ်ႇတၢႆၼၼ်ႉ ၶုတ်းႁိုင်ပေႃးလႆႈ။ ရတၼႃႇတီႈဢၼ်မၼ်းမျၢတ်ႈ ၽႂ်ဢမ်ႇၸၢင်ႈလၵ်ႉ ၸၢင်ႈယႃႉ ၸၢင်ႈၸူၼ် ၸၢင်ႈႁိမ်ဢဝ်ၼၼ်ႉ ႁႃႁႂ်ႈမၼ်းလႆႈ။ ရတၼႃႇပဵၼ်သင် ယႃႈယႃဢမ်ႇတၢႆပဵၼ်သင် ပဵၼ်ဢၼတ်ႉတ။ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ဝႃႈ မၼ်းပဵၼ်ဢၼတ်ႉတ။ လွင်ႈတၢင်းႁၼ်လႄႈ လွင်ႈတၢင်းဝူၼ်ႉၼၼ်ႉ ႁႂ်ႈၶဝ်ႈၸႂ်လီလီ။ ဢၼ်ႁဝ်းဝူၼ်ႉလႄႈ ဢၼ်ႁဝ်းႁၼ်ၼႆႉ ႁိုင်ၽဵင်ႇပဵင်းၵၼ်။ သူပ်းႁဝ်းသမ်ႉဝႃႈပဵၼ်ဢၼတ်ႉတ ၵူၺ်းၵႃႈ လၢႆးႁဵတ်းႁဝ်းသမ်ႉပဵၼ်ဢတ်ႉတ ယႃႇပေႁိုင်ပဵၼ်။ သမ်ႉဝႃႈပဵၼ်ဢၼတ်ႉတ သမ်ႉၽိုၼ်ႉၵႂႃႇ ၼိုင်မႃး ၶၢႆႉၵႂႃႇ ယၢႆႈမႃး သမ်ႉပဵၼ်ၶႃၵဝ်တိၵ်းတိၵ်း ၶႃၵဝ်ၶိုၼ်ႈၶဝ်မွႆႈ ၶႂ်ႈၽိုၼ်ႉၶႂ်ႈၼိုင်တိၵ်းတိၵ်းၼႆႉ တၢင်းဝူၼ်ႉလႄႈ တၢင်းႁၼ် မၼ်းငၢမ်ႇၵၼ်ယဝ်ႉဢႃႈ။ တၢင်းႁဵတ်းၼၼ်ႉ ႁဵတ်းမဵဝ်းၼိုင်ႈ သမ်ႉဝူၼ်ႉမဵဝ်းၼိုင်ႈ မၼ်းပဵၼ်ၵႂႃႇ။ ၵွပ်ႈပိူဝ်ႈၼၼ်ၼႃႇ ႁိုဝ်လႄႈ တၢင်းႁၼ်ၵေႃႈ ႁႂ်ႈမၼ်းပေႃးဢၼ်မၢၼ်ႇမႅၼ်ႈ တၢင်းႁဵတ်းၼၼ်ႉၼႆႉၵေႃႈ ႁႂ်ႈပေႃးမၢၼ်ႇမႅၼ်ႈ တၢင်းဝူၼ်ႉထတ်းသၢင်ၼႆႉၼႆႉၵေႃႈ ႁႂ်ႈပေႃးမၢၼ်ႇမႅၼ်ႈ မၢၼ်ႇမႅၼ်ႈၸွမ်းတြႃး။ ဢၼ်ႁဝ်းဝႃႈမႃး ပဵၼ်ဝေႇတၼႃႇၼုပတ်ႉသၼႃႇ သတိပထၢၼ်ႇ။ ၵမ်းၼႆႉ ထမ်ႇမႃႇၼုပတ်ႉသၼႃႇ သတိပထၢၼ်ႇၼႆႉ ထမ်ႇမၼႆႉ ပွင်ႇဝႃႈ ဢၼတ်ႉတ။ သတိပထၢၼ်ႇၼ ဢဝ်သတိတိုၼ်ႇႁူႉ တီႈမၼ်းၵိူတ်ႇယူႇ ၼႂ်းပတ်ႉၸုပၼ်ႇ ၽွင်းယၢမ်းလဵဝ် မၼ်းၸဵပ်းတူဝ်ႁႃႉ ၸဵပ်းၸႂ်ႁႃႉ ၸဵပ်းၼႃႇႁႃႉ ၸဵပ်းႁူဝ် ၸဵပ်းၶႃ ၸဵပ်းမိုဝ်း ၸဵပ်းတူဝ် ၸဵပ်းၸႂ် ၵဝ်ၸဵပ်း ၶႃၵဝ်ၸဵပ်း ဢႅဝ်ၵဝ်ၸဵပ်း တွင်ႉၵဝ်ၸဵပ်း ႁူဝ်ၵဝ်ၶိုၼ်ႈ ၸႂ်ၵဝ်လီၶၢတ်ႇ ၵဝ်ၼႆႉၸဵပ်းၼႃႇလိူဝ်ပိူၼ်ႈ ၸိူင်ႉၼႆ။ မိူဝ်ႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်ၸိူင်ႉၼၼ်မႃးၼႆႉ ပေႃးႁဝ်းဢဝ်ထမ်ႇမႃႇၼုပတ်ႉသၼႃႇ သတိပထၢၼ်ႇ ၶဝ်ႈၵႂႃႇယႅၵ်ႉတူၺ်း ဢေႃႈ တီႈမၼ်းၸဵပ်းယူႇမိူဝ်ႈလဵဝ်ၼႆႉၼႆၵေႃႈ မၼ်းပဵၼ်ဢၼတ်ႉတ။ မၼ်းမီးဝၼ်းၵိူတ်ႇ မၼ်းမီးဝၼ်းတင်ႈၼႆၵေႃႈ မီးဝၼ်းလု။ ၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈ လုၵႂႃႇၵူၺ်းၼင်ႇၵဝ်ႇ။ မၼ်းၸဵပ်းတီႈလႂ်ၵေႃႈယဝ်ႉ ၸဵပ်းတီႈတိၼ် တိၼ်မီး တိၼ်ၼၼ်ႉၵေႃႈ ၵမ်းပႃးယဝ်ႉ မၼ်းတေႁၢႆဢႃႈ။ မၼ်းပဵၼ်ဢၼတ်ႉတၵူၺ်း။ မၼ်းၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈ လုၵႂႃႇ။ ၸဵပ်းတီႈႁူဝ်ၶဝ်ႇ ႁူဝ်ၶဝ်ႇၼၼ်ႉမီး ၵမ်းပႃးယဝ်ႉ မၼ်းတေၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈ လုၵႂႃႇၵူၺ်း။ ၸဵပ်းတီႈဢႅဝ် ဢႅဝ်ၼၼ်ႉမီး ဢႅဝ်ၼၼ်ႉၵေႃႈ ၵမ်းပႃးယဝ်ႉ မၼ်းတေၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈ လုၵႂႃႇ။ မိူဝ်ႈမၼ်းၵိူတ်ႇၶိုၼ်ႈ မိူဝ်ႈမၼ်းတင်ႈယူႇၵေႃႈ ၸဵပ်းယူႇ။ ပေႃးတူၺ်းၵႂႃႇ ပေႃးမၼ်းလုၵႂႃႇၵေႃႈ မၼ်းၵေႃႈႁၢႆၵူၺ်းၼင်ႇၵဝ်ႇ။ ၵမ်းၸဵပ်းႁူဝ် ႁူဝ်ၼၼ်ႉၵေႃႈ ၵမ်းၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈ လုၵႂႃႇ။ ၸဵပ်းၸႂ် ၸႂ်ၼႆႉ မၼ်းမီးၼႆႉ ဢၼ်ၸဵပ်းၸဵပ်းၼႆႉ မၼ်းၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈ လုၵႂႃႇ။ ၵဝ်ၼႆႉၸဵပ်း ၵဝ်ၼႆႉမီးၼႆႉ ၸဵပ်းၼၼ်ႉ မၼ်းၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈ လုၵႂႃႇ။ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ ၵူႈၸိူဝ်ႉၵူႈလွင်ႈ မၼ်းပဵၼ်ဢၼတ်ႉတ ဢမ်ႇၸၢင်ႈၵႂႃႇၽွင်းငမ်းၼိူဝ်မၼ်းလႆႈ။ ပဵၼ်ႁိုဝ်ၵေႃႈယဝ်ႉ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ၵဝ်ၸုၼ်ႉၽႃႈဝၢင်းပၼ် ၽြႃး တြႃး သင်ႇၶႃႇ ဢိၼ်ႇၼႃႇ ၵႅဝ်ႈမျၢတ်ႈသၢမ်ပိူင်ယဝ်ႉ ၵဝ်ဢမ်ႇဢဝ်ၶိုၼ်းယဝ်ႉ။ ၼႂ်းၸူဝ်ႈဢၼ်ၵဝ်ႁဵတ်းၵၢၼ်တြႃးၼႆႉ တေလႆႈဝႆႉဢထိထၢၼ်ႇၸိူင်ႉၼႆ။ ႁွင်ႉဝႃႈ ထမ်ႇမႃႇၼုပတ်ႉသၼႃႇ သတိပထၢၼ်ႇ ႁႂ်ႈႁူႉႁၼ်ၸွမ်းထမ်း ႁႂ်ႈႁူႉႁၼ်ၸွမ်းတြႃး။ ပေႃးမၼ်းလဵၼ်ႈလႄႇမႃးတီႈတူဝ်ၼႆၵေႃႈ မၼ်းဢမ်ႇၸႂ်ႈတူဝ်ၵဝ်။ ပေႃးမၼ်းမႃးတီႈတူဝ်ၼႆ မၼ်းပဵၼ်ၵႃႇယႃႇၼုပတ်ႉသၼႃႇ သတိပထၢၼ်ႇ။ ပေႃးဝႃႈမၼ်းမႃးတီႈၸႂ်ၼႆ ပဵၼ်ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ။ ပေႃးမၼ်းမႃးတီႈၸဵပ်းၼႆ မၼ်းပဵၼ်ဝေႇတၼႃႇၼုပတ်ႉသၼႃႇ သတိပထၢၼ်ႇ။ တီႈဢၼ်မၼ်းထတ်းသၢင် ပွႆႇၽႃႈဝၢင်းလႆႈ ၵူႈၸိူဝ်ႉၵူႈလွင်ႈၼၼ်ႉ ဝႃႈမၼ်းပဵၼ်ဢၼတ်ႉတၼႆ ႁွင်ႉဝႃႈပဵၼ်ထမ်ႇမႃႇၼုပတ်ႉသၼႃႇ သတိပထၢၼ်ႇ။ ႁူႉႁၼ်ၵူႈၸိူဝ်ႉၵူႈလွင်ႈၵူႈပိူင် ၸႂ်ပဵၼ်ၸိူင်ႉႁိုဝ် မႃးတီႈတူဝ်လႄႈသင် မႃးတီႈၸႂ်လႄႈသင် မႃးတီႈၸဵပ်းလႄႈသင်ၼႆ ႁူႉဝႃႈၵူႈၸိူဝ်ႉၵူႈလွင်ႈ တီႈမၼ်းပဵၼ်ယူႇၼႆႉ ပဵၼ်ဢၼတ်ႉတ။ တူဝ်ၵဝ်ၵေႃႈဢမ်ႇၸႂ်ႈ ဢၼတ်ႉတ၊ ၸႂ်ၵေႃႈဢမ်ႇၸႂ်ႈ ဢၼတ်ႉတ၊ ၸဵပ်းၵဝ်ၼႆႉၵေႃႈဢမ်ႇၸႂ်ႈ ဢၼတ်ႉတ။ တူဝ်ၵေႃႈဢမ်ႇမီး ၸႂ်ၵေႃႈဢမ်ႇမီး ၸဵပ်းၼၼ်ႉၵေႃႈဢမ်ႇမီး။ ၵူႈၸိူဝ်ႉၵူႈလွင်ႈ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်ယူႇၼၼ်ႉ မီးတုၵ်ႉၶၵူၺ်း တီႈမၼ်းၵိူတ်ႇၶိုၼ်ႈ၊ မီးတုၵ်ႉၶၵူၺ်း တီႈမၼ်းတင်ႈယူႇ၊ မီးတုၵ်ႉၶၵူၺ်း တီႈမၼ်းလုၵႂႃႇ။ လိူဝ်သေတၢင်ႇၸိူဝ်ႉတၢင်ႇလွင်ႈၼႆႉ ဢမ်ႇမီးဢၼ်လႂ်ထႅင်ႈၼႆ ဢမ်ႇထုၵ်ႇလီၵႂႃႇယိုတ်းယပ်းၵပ်းမၼ်ႈဝႆႉ ၼႂ်းၶၼ်ႇထႃႇႁႃႈပိူင်။ ပေႃးမိူဝ်ႈလႂ်လႄႈ ႁဝ်းယိုတ်းယပ်းၵပ်းမၼ်ႈဝႆႉ ၼႂ်းၶၼ်ႇထႃႇႁႃႈပိူင်ယဝ်ႉၵေႃႈ တိုၼ်းယုမ်ႇဝႃႈပဵၼ်တုၵ်ႉၶၵူၺ်း ဢမ်ႇမီးဢထိပ်ႉပႄႇသင်။ မိူဝ်ႈႁူႉဝႃႈမၼ်းပဵၼ်တုၵ်ႉၶ ႁူႉဝႃႈၾႆးမၼ်းႁွၼ်ႉ ႁူႉဝႃႈၵွင်မၼ်းၼၵ်း ႁူႉဝႃႈမၼ်းမီးလွင်ႈတၢင်းဢၼ်ယၢပ်ႇၽိုတ်ႇၼမ် မီးလွင်ႈတၢင်းဢၼ်မႆႈၸႂ်ၼမ် ဢၼ်လႂ်တေႁဵတ်းႁႂ်ႈမၼ်းမႆႈ ဢၼ်လႂ်တေႁဵတ်းႁႂ်ႈမၼ်းၼၵ်း ဢၼ်လႂ်လႄႈ တေႁဵတ်းႁႂ်ႈမၼ်းသၢမ်းသႃႇၼႆၵေႃႈ ႁဝ်းၵေႃႈလူဝ်ႇပွႆႇ လူဝ်ႇၽႃႈ လူဝ်ႇဝၢင်း။ ဢၼ်ပႅၵ်ႇဝႆႉၵေႃႈ လူဝ်ႇဝၢင်းပႅတ်ႈ။ ဢၼ်ၵမ်ဝႆႉမၼ်းမႆႈၼႆၵေႃႈ လူဝ်ႇပွႆႇ။ ၵွပ်ႈပိူဝ်ႈသင်လႃႇ ႁဵတ်ႇႁၢင်ႈဢဝ်ဢၵျွင်းတုၵ်ႉၶတႄႉတႄႉၼႆၵေႃႈ ပိူဝ်ႈႁဝ်းၵႂႃႇယိုတ်းယပ်းၵပ်းမၼ်ႈဝႆႉ ၶၼ်ႇထႃႇႁႃႈပိူင်ၼႆႉ ပဵၼ်ၶွင်ႁဝ်း။ ၶၼ်ႇထႃႇႁႃႈပိူင်ၼႆႉ မီးႁဝ်း၊ ႁဝ်းၼႆႉမီးၶၼ်ႇထႃႇႁႃႈပိူင်၊ ႁဝ်းၼႆႉပဵၼ်ၶၼ်ႇထႃႇႁႃႈပိူင်၊ ၶၼ်ႇထႃႇႁႃႈပိူင်ၼႆႉပဵၼ်ႁဝ်းၼႆႉ ၵွပ်ႈပိူဝ်ႈတူဝ်ၼႆႉ ပဵၼ်ႁဵတ်ႇႁၢင်ႈဢၵျွင်းမၼ်း။ ပေႃးႁဝ်းမေႃဝူၼ်ႉထတ်းသၢင်ၸိူင်ႉၼၼ်ယဝ်ႉၼႆ ပိူၼ်ႈႁွင်ႉဝႃႈ ထမ်ႇမႃႇၼုပတ်ႉသၼႃႇ သတိပထၢၼ်ႇ။ ၵွပ်ႈပိူဝ်ႈပိုင်ႈဢိင်လိူဝ်သေ ထမ်ႇမႃႇၼုပတ်ႉသၼႃႇ သတိပထၢၼ်ႇယဝ်ႉၼႆလႄႈ ၼႂ်းၵႃႇယ ၸိတ်ႉတ ဝေႇတၼႃႇ မၼ်းမႃးၸူးတီႈၼၼ်ႈၼႃႇ ပဵၼ်ဝေႇတၼႃႇ ပဵၼ်ထမ်ႇမဢွၼ်ႁူဝ်။ ဢမ်ႇၸႂ်ႈဝႃႈ ပိုင်ႈဢိင်လိူဝ်သေထမ်ႇမ ဢၼ်ၼိုင်ႈဢၼ်လဵဝ်လႄႈ သမ်ႉပိုင်ႈဢိင်လိူဝ်သေ ၵႃႇယ ၸိတ်ႉတ ဝေႇတၼႃႇ ဢမ်ႇၸႂ်ႈ။ မၼ်းမႃး မၼ်းတိုၵ်ႉမႃးၸွမ်းၵၼ်တိၵ်းတိၵ်း လၢႆးဢၼ်ႁဝ်းႁဵတ်းၼႆႉ။ ပေႃးႁဝ်းတူၺ်းတီႈတူဝ်ၼႆၵေႃႈ ပွင်ႇဝႃႈ ၵႃႇယႃႇၼုပတ်ႉသၼႃႇ သတိပထၢၼ်ႇ မၼ်းသမ်ႉတိုၵ်ႉ ၸိတ်ႉတ ဝေႇတၼႃႇ ထမ်ႇမ မႃးယူႇတီႈၼၼ်ႈၼႃႇ။ ပေႃးႁဝ်းဢမ်ႇလိုမ်းဢၼတ်ႉတ မၼ်းမႃးတီႈၸႂ်ၵေႃႈ မိူၼ်ၼင်ႇဢႃႈ မၼ်းတေတိုၵ်ႉတူဝ် တိုၵ်ႉဝေႇတၼႃႇ တိုၵ်ႉထမ်ႇမ ယူႇတီႈၼၼ်ႈၼႃႇ။ ပေႃးမၼ်းမႃးတီႈၸဵပ်းၼႆၵေႃႈ ပေႃးႁဝ်းတူၺ်းတီႈၸဵပ်း ဝူၼ်ႉဝၢင်းပဵၼ်ဢၼတ်ႉတလႆႈၼႆၵေႃႈ မၼ်းတေတိုၵ်ႉ ၵႃႇယ ၸိတ်ႉတ ထမ်ႇမ မႃးယူႇတီႈၼၼ်ႈ။ ၵမ်းၼႆႉ ပေႃးဢဝ်ထမ်ႇမ ၵူႈၸိူဝ်ႉၵူႈလွင်ႈ တႅပ်းတတ်းသိၼ်ၸႂ်လႆႈယဝ်ႉဝႃႈ တီႈဢၼ်မၼ်းၼိပ်ႉၸႃႇ တီႈဢၼ်မၼ်းယႃႉၵဝ်းႁဝ်း တီႈဢၼ်ႁဝ်းဢမ်ႇၶၢမ်ႇ တီႈဢၼ်ႁဝ်းဢမ်ႇယိူၼ်ႉမၼ်းလႆႈၼႆလႄႈ ၵွပ်ႈပိူဝ်ႈ တင်းပိုၵ်းတင်းမူတ်းတင်းသဵင်ႈၼႆႉ မၼ်းၶိုင်ပွင်ၵၢၼ်တႃႇတေယိုတ်းယပ်းၵပ်းမၼ်ႈဝႆႉ ဢဝ်မႃးပဵၼ်ၶွင်မၼ်း။ တီႈဢၼ်မႃးဢဝ်ပဵၼ်ၶွင်မၼ်းၼၼ်ႉ မၼ်းပဵၼ်တုၵ်ႉၶၵူၺ်း ဢမ်ႇမီးၽွၼ်းလီသင်။ မၼ်းၸင်ႇတေႁူႉလႆႈလီလီ တႅပ်းတတ်းသိၼ်ၸႂ်ဝႃႈ ဢေႃႈ တင်းပိုၵ်းတင်းမူတ်းတင်းသဵင်ႈၼႆႉ မၼ်းပဵၼ်ဢၼတ်ႉတ။ ႁူႉလႆႈလီလီငၢမ်းငၢမ်း မၼ်းမႃးတီႈတူဝ်ၵေႃႈ ဢမ်ႇၸႂ်ႈတူဝ်၊ မႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်၊ မႃးတီႈၸဵပ်းၵေႃႈ ဢမ်ႇၸႂ်ႈၸဵပ်း။ ၼႆႉၵေႃႈ ႁႂ်ႈႁဝ်းမေႃပွႆႇၽႃႈဝၢင်းပဵၼ်ဢၼတ်ႉတ။ တူၺ်းတူဝ်ႁၼ်ၼႂ်းတူဝ် ႁၼ်တီႈဢၼ်မၼ်းဢမ်ႇမီးတူဝ်၊ တူၺ်းၸႂ်ႁၼ်ၼႂ်းၸႂ် ႁၼ်တီႈဢၼ်မၼ်းဢမ်ႇမီးၸႂ်ဝႃႈ၊ တူၺ်းၸဵပ်းႁၼ်ၼႂ်းၸဵပ်း ႁၼ်တီႈဢၼ်မၼ်းဢမ်ႇမီးၸဵပ်းဝႃႈ၊ တူၺ်းထမ်းႁၼ်ၼႂ်းထမ်း ႁၼ်တီႈဢၼ်မၼ်းဢမ်ႇမီးထမ်းဝႃႈ၊ တူၺ်းတူဝ်ႁၼ်ၼႂ်းတူဝ် ႁၼ်တီႈဢၼ်မၼ်းဢမ်ႇမီးတူဝ်ၼႆႉ။ ယၵ်ႉတူၺ်းၵႂႃႇတူၺ်းမႃး တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ တေႃႇထိုင်ပေႃးႁၼ်မႃး ဢေႃႈ မၼ်းဢမ်ႇမီးတူဝ်တႄႉလူးၼႆ။ ၼၼ်ႉပွင်ႇဝႃႈ ႁၼ်တူဝ်ၼၼ်ႉ မၼ်းပဵၼ်ဢၼတ်ႉတၼႃႇ၊ မၼ်းဢမ်ႇၸႂ်ႈတူဝ်ၵဝ်၊ တီႈတႄႉမၼ်းပဵၼ်ဢၼတ်ႉတၵူၺ်း။ တူၺ်းၸႂ်ႁၼ်ၼႂ်းၸႂ် ႁၼ်တီႈဢၼ်မၼ်းဢမ်ႇမီးၸႂ်၊ တူၺ်းၵႂႃႇတူၺ်းမႃး ၸႂ်ၼႆႉ ဝုၵ်ႉဝီႈဝုၵ်ႉဝိၵ်ႉ မိူၼ်ၼင်ႇတိင်းဝႅၼ် ၵိင်ႇၼိုင်ႈၸပ်းၵိင်ႇၼိုင်ႈ၊ ၸွမ်းမၼ်းပေႃးဢမ်ႇတၼ်းၼႃႇ ၸႂ်ၼႃႇ။ ၵမ်းဝူၼ်ႉတၢင်းလင် ၵမ်းပွင်ႇတၢင်းၼႃႈ ၵမ်းပေႃးၵေႃႈဝူၼ်ႉသင် ဝူၼ်ႉၵႂႃႇ ၵႃႈဝႃႈၵႃႈပဵၼ်။ တူၺ်းၵႂႃႇတူၺ်းမႃး ၸႂ်ၼႆႉၵေႃႈ ဢမ်ႇမီးတႄႉ၊ မၼ်းပဵၼ်ဢၼတ်ႉတၵူၺ်းၼႆ။ ႁွင်ႉဝႃႈ တူၺ်းၸႂ်ႁၼ်ၼႂ်းၸႂ် ႁၼ်တီႈဢၼ်မၼ်းဢမ်ႇမီးၸႂ်ဝႃႈ၊ ဢၼ်ဢမ်ႇမီးၸႂ်ၼႆႉ ပွင်ႇဝႃႈဢၼတ်ႉတ။ တူၺ်းၸဵပ်းႁၼ်ၼႂ်းၸဵပ်း ႁၼ်တီႈမၼ်းဢမ်ႇမီးၸဵပ်း။ ၼႂ်းဝေႇတၼႃႇ ဢၼ်မၼ်းတူၺ်းယၢပ်ႇၼႃႇၼႃႇၼၼ်ႉ ဢၼ်တုၵ်ႉၶဝေႇတၼႃႇၼၼ်ႉၼႃႇ။ ဢၼ်သုၶတႄႉ ႁူႉဝႃႈမၼ်းတူၺ်းယၢပ်ႇ မၼ်းတိုၼ်းၵႆႉႁၼ်ယူႇ။ ၵူၺ်းၵႃႈ ဢၼ်တုၵ်ႉၶၼႆႉ တႃႇတေၶၢမ်ႇမၼ်းလႆႈ တႃႇတေတူၺ်းမၼ်းလႆႈၼႆႉ မၼ်းပဵၼ်ဢၼ်ယၢပ်ႇ။ ၵူၺ်းၵႃႈ ပေႃးတူၺ်းၵႂႃႇတူၺ်းမႃး ပေႃးမၼ်းယၢႆႈၵႂႃႇႁၢႆၵႂႃႇၵေႃႈ သမ်ႉတူၺ်းငၢႆႈၵႂႃႇၼင်ႇၵဝ်ႇ။ တုၵ်ႉၶၼၼ်ႉ ၸင်ႇဝႃႈ တူၺ်းၸဵပ်းႁၼ်ၼႂ်းၸဵပ်း ႁၼ်တီႈဢၼ်မၼ်းဢမ်ႇမီးၸဵပ်း။ ဢဝ်ၵႂႃႇဢဝ်မႃးၼႆႉ မၢင်ပွၵ်ႈၼႆႉ ႁဝ်းဝႃႈ တူဝ်ဢမ်ႇမီးၵေႃႈ ၶႂ်ႈၸႂ်ယူႇၵူၺ်း၊ ၸႂ်ဢမ်ႇမီးၵေႃႈ ၶႂ်ႈၸႂ်ယူႇၵူၺ်း။ ၵူၺ်းၵႃႈ ၸဵပ်းၼႆႉ မၼ်းမီးယူႇဢႃႈ၊ ၸဵပ်းၼႆႉ မၼ်းဢမ်ႇႁၢႆဢႃႈ၊ ႁဝ်းတေထၢင်ႇၸိူင်ႉၼၼ်။ ၵေႃႈၼႆ ပေႃးမၼ်းတူၺ်းသုတ်းသုတ်းၵႂႃႇယဝ်ႉၼႆ ၸဵပ်းၼၼ်ႉၵေႃႈ သမ်ႉဢမ်ႇမီးၼင်ႇၵဝ်ႇဢႃႈ။ ၸင်ႇဝႃႈ တူၺ်းၸဵပ်းႁၼ်ၼႂ်းၸဵပ်း ႁၼ်တီႈဢၼ်မၼ်းဢမ်ႇမီးၸဵပ်း၊ ၸဵပ်းၼႆႉၵေႃႈ ဢမ်ႇမီးတႄႉလူး၊ ပဵၼ်ဢၼတ်ႉတၵူၺ်း။ မၼ်းယဝ်ႉတီႈၼၼ်ႈၼႃႇ။ တူၺ်းထမ်းႁၼ်ၼႂ်းထမ်း ႁၼ်တီႈဢၼ်မၼ်းဢမ်ႇမီးထမ်းၼႆႉၼႃႇ။ သၽႃႇဝ ဢၼ်ၵႂႃႇႁူႉၵူႈၸိူဝ်ႉၵူႈလွင်ႈၼႃႇ ႁူႉတႅပ်းတတ်းသိၼ်ၸႂ်ယူႇ ၵူႈၸိူဝ်ႉၵူႈလွင်ႈ ဢမ်ႇဝႃႈၼႂ်းရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇၼၼ်ႉ ႁူႉဝႃႈမၼ်းပဵၼ်ဢၼတ်ႉတ။ တီႈဢၼ်မၼ်းႁူႉယူႇမိူဝ်ႈလဵဝ်ၼႆႉၼႆၵေႃႈ ပဵၼ်ဢၼတ်ႉတၼင်ႇၵဝ်ႇ။ ဢမ်ႇၸႂ်ႈဝႃႈ မၼ်းၵႂႃႇႁူႉပိူၼ်ႈၵူၺ်း၊ ဢၼ်မၼ်းထုၵ်ႇႁူႉယူႇမိူဝ်ႈလဵဝ်ၼႆႉၵေႃႈ ပဵၼ်ဢၼတ်ႉတဝႃႈၼၼ်။ တူၺ်းထမ်းမိူဝ်ႈႁၼ်ၼႂ်းထမ်း ႁၼ်တီႈဢၼ်မၼ်းဢမ်ႇမီးထမ်းဝႃႈ။ ဢမ်ႇၸႂ်ႈဝႃႈ ဢၼ်ႁဝ်းႁူႉမႃးလၢႆၼႆႉ မၼ်းပဵၼ်တူဝ်ပိင်ႇၺႃႇ ဢမ်ႇၸႂ်ႈ။ ဢၼ်မၼ်းႁူႉယူႇ ၵူႈၸိူဝ်ႉၵူႈလွင်ႈၵူႈပိူင်ၼႆႉ ၼႆႉၵေႃႈ မၼ်းပဵၼ်ဢၼတ်ႉတၼင်ႇၵဝ်ႇ ပဵၼ်သုၺ်ႇၺတၼင်ႇၵဝ်ႇ။ ဝႃႈတူၺ်းထမ်းမိူဝ်ႈႁၼ်ၼႂ်းထမ်း ႁၼ်တီႈဢၼ်မၼ်းဢမ်ႇမီးထမ်း။ ဢၼ်ၼႆႉၵေႃႈ ဢဝ်ၺၢၼ်ႇပိင်ႇၺႃႇ ႁင်းၽႂ်ႁင်းမၼ်း၊ ႁႅင်းၵမ်လင်း ႁင်းၽႂ်ႁင်းမၼ်းၼႃႇ၊ လွင်ႈတၢင်းဝီႇရိယ ၶတ်းၸႂ် ႁင်းၽႂ်ႁင်းမၼ်း၊ ႁႅင်းၵမ်လင်း ႁင်းၽႂ်ႁင်းမၼ်းၼႆႉၵေႃႈ ဝူၼ်ႉထတ်းသၢင်တူၺ်း ပွင်ႇၸႅင်ႈလႅင်းၸႂ် တီႈလႂ်ၵေႃႈလီ၊ ၼႂ်းၵႃႇယၵေႃႈလီ၊ ၸိတ်ႉတၵေႃႈလီ၊ ဝေႇတၼႃႇၵေႃႈလီ၊ ၼႂ်းထမ်ႇမၵေႃႈလီ၊ ဢဝ်ဢၼ်လႂ်ဢၼ်ၼိုင်ႈလႄႈ ဢွၼ်ႁူဝ်ထူဝ်းၼႃႈလႄႈ ႁဵတ်းၵၢၼ်တြႃးၵႂႃႇ။ မၢင်ပွၵ်ႈ မၼ်းပႆႇၽၢၼ်ႇတူဝ်တိူဝ်ႉၼႆၵေႃႈ ႁတ်းၸုၼ်ႉတူဝ်ႁႂ်ႈလႆႈ၊ ႁႂ်ႈမၼ်းၽၢၼ်ႇၶႃ ၽၢၼ်ႇမိုဝ်း ၽၢၼ်ႇႁူဝ်ဝႆႉၵွၼ်ႇ။ မၼ်းမႃးတီႈၸႂ်ၵေႃႈ ႁႂ်ႈပေႃးၽၢၼ်ႇၸႂ်။ မၢင်ပွၵ်ႈၼႆႉ လွင်ႈတူဝ်လႄႈလွင်ႈၸႂ် ပေႃးတူဝ်ၸဵပ်းၼမ်ၵေႃႈ လူဝ်ႇဢဝ်တီႈတူဝ်ၼၼ်ႉၼႃႇ၊ လူဝ်ႇလႆႈၸုၼ်ႉတူဝ်ႁႂ်ႈလႆႈၼၼ်ႉၼႃႇ။ ပေႃးၸႂ်ၸဵပ်းၼမ် ၼမ်ၼိူဝ်တူဝ်ၵေႃႈ လူဝ်ႇဝၢင်းတီႈၸႂ်ၸဵပ်းၼၼ်ႉၼႃႇ။ ပေႃးၸဵပ်းၼမ်ပူၼ်ႉတႄႉ လူဝ်ႇႁတ်းဝၢင်းဢႃႈ ၸဵပ်းၼမ်ၼၼ်ႉ။ ထိုင်တီႈမၼ်းၵႂႃႇႁူႉဝႃႈ ဢေႃႈ ၵဝ်ႁူႉၵူႈၸိူဝ်ႉၵူႈလွင်ႈယဝ်ႉဝႃႈ၊ ၵဝ်ပွင်ႇၸႅင်ႈလႅင်းၸႂ် ၵူႈၸိူဝ်ႉၵူႈလွင်ႈ။ ဢၼ်မိူဝ်းပွင်ႇၸႅင်ႈလႅင်းၸႂ်ယူႇ ၵူႈၸိူဝ်ႉၵူႈလွင်ႈၼႆႉၵေႃႈ မိူဝ်ႈဢမ်ႇဢုပ်ႉပိူင်ႇလႆႈ၊ မၼ်းပဵၼ်သုၺ်ႇၺတ မၼ်းပဵၼ်ဢမတ မၼ်းပဵၼ်ဢၼတ်ႉတ။ ဢမ်ႇၸႂ်ႈဝႃႈ ဢၼ်ၵႂႃႇႁူႉယူႇလႄႈ မၼ်းပဵၼ်တူဝ်ၼိပ်ႉပၢၼ်ႇ မၼ်းပဵၼ်တူဝ်တြႃး ဢမ်ႇၸႂ်ႈဝႃႈၼၼ်။ ဢၼ်ႁူႉယူႇမိူဝ်ႈလဵဝ်ၵေႃႈ ဢမ်ႇပႆႇပဵၼ်တြႃးဝႃႈ၊ မၼ်းတိုၵ်ႉပဵၼ်ဢၼတ်ႉတဝႃႈၼၼ်။ ၵႂႃႇႁူႉၵေႃႈ မၢင်ပွၵ်ႈမၼ်းသမ်ႉထၢင်ႇဝႃႈ ဢၼ်ႁူႉၼႆႉ မၼ်းပဵၼ်တူဝ်ႁူႉၼႆႉ ပဵၼ်တြႃး ဢမ်ႇၸႂ်ႈဝႃႈ။ ဢၼ်ႁူႉၼႆႉၵေႃႈ သမ်ႉလူဝ်ႇၵွႆပႅတ်ႈၼင်ႇၵဝ်ႇဝႃႈ၊ ဢၼ်ထုၵ်ႇႁူႉလႄႈ ဢၼ်ႁူႉၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆလႄႈ ဢဝ်ၺၢၼ်ႇပိင်ႇၺႃႇႁဝ်းဝႃႈ ၵူႈၵေႃႉၵေႃႉ ၽႂ်ႁူႉထိုင် ႁၼ်ပွင်ႇၸႅင်ႈလႅင်းၸႂ်ၵႃႈႁိုဝ်ၼႆၵေႃႈ ဢဝ်ႁဵတ်းတြႃးၵႂႃႇ။ ၵွပ်ႈပိူဝ်ႈတြႃးၼႆႉ မၼ်းမီးလွပ်ႈတူဝ်ႁဝ်းဢႃႈ၊ မၼ်းၵႂႃႇတီႈလႂ် မၼ်းယူႇဝၢၼ်ႈမိူင်းတီႈလႂ်ၵႆ ဢၼ်ၸႅတ်ႈဢၼ်ၸၢင်ႇၼႆႉ မၼ်းမီးၼႂ်းတူဝ်ၼႂ်းၸႂ်ႁဝ်းဢႃႈ။ မၼ်းလူဝ်ႇႁႃဢၼ်ၸႅတ်ႈဢႃႈၼေႃႈ၊ ယႃႇပေႁႃဢၼ်မျၢတ်ႈဢႃႈ။ ဢၼ်ၸႅတ်ႈၼႆႉ မၼ်းမီးၼႂ်းတူဝ်ၼႂ်းၸႂ်ႁဝ်းၼႆႉဢႃႈ။ ၸဵပ်းလိူဝ်ဢၼ်ၸႅတ်ႈၼႆႉၵေႃႈ ဢမ်ႇမီးသင်ထႅင်ႈဢႃႈ။ ဢမ်ႇဝႃႈလဵၵ်ႉဝႃႈၼုမ်ႇ ဢမ်ႇဝႃႈထဝ်ႈဝႃႈၵႄႇ ဢမ်ႇဝႃႈၽူႈယိင်းၽူႈၸၢႆး ဢမ်ႇဝႃႈပုၼ်ႈၸဝ်ႈမႄႈၶၢဝ် မၼ်းတိုၼ်းႁၼ်ၵူႈၵေႃႉ ဢၼ်ၸဵပ်းၼၼ်ႉ။ ၵူၺ်းၵႃႈ ႁၼ်ယဝ်ႉ တေလႆႈႁူႉ၊ ႁူႉယဝ်ႉ တေလႆႈႁပ်ႉ၊ ႁပ်ႉယဝ်ႉ တေလႆႈဝၢင်းၼၼ်ႉၼႃႇ၊ ယႃႇပေပၢႆႈၼၼ်ႉၼႃႇ။ ၸင်ႇဝႃႈ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတၼၼ်ႉ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း၊ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ၊ ဝၢင်းႁဵတ်ႇၸဵပ်း ဝၢင်းႁဵတ်ႇတုၵ်ႉၶ ပဵၼ်ဢၼတ်ႉတ။ ႁဵတ်ႇႁၢၵ်ႈငဝ်ႈဢၵျွင်းၸဵပ်း ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ ပဵၼ်သင်၊ ပဵၼ်ႁူဝ်ၵဝ် ပဵၼ်ၶႃၵဝ် ပဵၼ်မိုဝ်းၵဝ် ပဵၼ်တူဝ်ၵဝ် ပဵၼ်ၸႂ်ၵဝ် ပဵၼ်ၸဵပ်းၵဝ် ပဵၼ်ၶၼ်ႇထႃႇၶွင်ၵဝ် ၼၼ်ႉၼႃႇ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ။ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း မၼ်းပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်းၼႃႇ။ ဢၼ်ႁၼ်ၵေႃႈလီ ဢၼ်ဝူၼ်ႉၵေႃႈလီ ႁိုင်ပေႃးၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။